မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တပ်ႉမတေႃႇ ၸႂ်ႉၶိူင်ႈမိၼ်တိုၵ်းပၼ်ႇလဵပ်ႈ ဢွင်ႈတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လူင်းႁူပ်ႉထူပ်းၵူၼ်းမိူင်း မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2026 လိူၼ် 7 မႂ်ႇ 12 ၶမ်ႈ ပီတႆး 2120 ၼီႈ ၽွင်းႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ႁွတ်ႈၽႅဝ် ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၶူဝ်ၶမ်းၼၼ်ႉ သိုၵ်းတပ်ႉမတေႃႇ ၸႂ်ႉႁိူဝ်းမိၼ်တိုၵ်းၼိုင်ႈလမ်း ပၼ်ႇလဵပ်ႈ သႅတ်ႈၸမ်တီႈဝၢၼ်ႈၼၢင်းၼၼ်ႉယူႇယဝ်ႉ။ ဝၢႆးသေ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈတၢင်ႇထီးထၢတ်ႈ ၸွမ်ၵွင်းမူးမင်ႇၵလႃႇ ပူၵ်းပွင် ဝၢၼ်ႈၼႃးဝွၼ် မိူင်းပၼ်ႇယဝ်ႉ လႆႈသိုပ်ႇဢွၵ်ႇၶၢဝ်းတၢင်း သူႇၸႂ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ႁွတ်ႈၽႅဝ် ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၶူဝ်ၶမ်း ၼႂ်းဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ယဝ်ႉ။ ထိုင်မႃးယၢမ်းပွတ်းၼႂ် 10 မူင်းပၢႆ 5 မိၼိတ်ႉ ဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼၼ်ႉ ႁိူဝ်းမိၼ်တိုၵ်းလႆႈမႃးမိၼ်ပၼ်ႇလဵပ်ႈ လူင်းၸမ် ဢမ်ႇယွမ်းႁူၵ်းႁွပ်ႈ။ ၼႂ်းၵၢၼ်မိၼ်လဵပ်ႈၼၼ်ႉ ၵမ်းဢွၼ်တၢင်း မိၼ်လဵပ်ႈၵႆဝႃႈၼႆသေတႃႉ ဝၢႆးၼၼ်ႉ မိၼ်လဵပ်ႈၸမ်လူင်းၵမ်းၶၵ်ႉသေ ၼႄၾၢင်ႁၢင်ႈ လွၵ်ႇငိုတ်ႈပႃးယူႇယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းတပ်ႉမတေႃႇ ၶွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်တိုၵ်း မႃးပၼ်ႇလဵပ်ႈၼႆႉ ၾၢႆႇတပ်ႉမတေႃႇလၢတ်ႈဝႃႈ ပဵၼ်ၵၢၼ်ၽိုၵ်းဝႃႈၼႆသေတႃႉ လႆႈထတ်းႁၼ်ၵၢၼ်မိၼ် ဢမ်ႇၸႂ်ႈၵၢၼ်ၽိုၵ်း ပၼ်ႇလဵပ်ႈလၢႆၵမ်း ထပ်းထပ်းၵၼ် ၼႄၾၢင်ႁၢင်ႈပဵၼ်ၵၢၼ်လွၵ်ႇငိုတ်ႈ ဢမ်ႇဝႆႉၼႃႈတႃၵၼ် လူလၢႆၵၼ်ၼႆ တေလႆႈႁၼ်ၼင်ႇၼႆ။ ယွၼ်ႉၾၢႆႇတပ်ႉမတေႃႇ ဢဝ်ၶိူင်ႈမိၼ်ပၼ်ႇလဵပ်ႈၼႆႉသေ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၼပ်ႉသွၼ်ႇဝူၼ်ႉထိုင် လွင်ႈၵၢၼ်ငမ်းယဵၼ်ၸိုင်ႈမိူင်းသေ ဢမ်ႇလႆႈၸီႉသင်ႇၵၢၼ်တိုၵ်း တုမ်ႉတွပ်ႇသင်ၶိုၼ်း။ ထႅင်ႈၾၢႆႇၼိုင်ႈ ၶၢဝ်းတၢင်းပွၵ်ႈၼႆႉၵေႃႈ ပဵၼ်ၵၢၼ်ပူၵ်းပွင် သူႇၸႂ်ႁူပ်ႉထူပ်းၵူၼ်းမိူင်း ၼႂ်းပိုၼ်ႉတီႈ ဢုပ်ႉပိူင်ႇၵူၺ်းလႄႈ ဢမ်ႇလႆႈႁၢင်ႈႁႅၼ်းၵၢၼ်သိုၵ်းဢီႈသင်ၼႆယဝ်ႉၶႃႈ။ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇ ပိုၼ်ၽၢဝ်ႇမီးၽႅၼ်ၵၢၼ်သၢင်ႈငမ်းယဵၼ် 100 ဝၼ်း ဝႃႈၼႆသေတႃႉ ၸွမ်းၼင်ႇလၢႆးႁဵတ်းလၢႆးသၢင်ႈၼႆႉသေ ပဵၼ်ၾၢင်ႁၢင်ႈ ဢမ်ႇၶူပ်းငၢမ်ႇၵၼ် တႃႇသၢင်ႈၵၢၼ်ငမ်းယဵၼ်ဝႆႉ ၼႂ်းၵႄႈသွင်ၾၢႆႇလႄႈ ၸၢင်ႈတုမ်ႉတိူဝ်ႉပႃး လွင်ႈယုမ်ႇယမ်ၵၼ်ၼႆယူႇယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်း တီႈဢၼ်တိုၵ်ႉဢွၵ်ႇမႃး ဢမ်ႇပေႃးႁိုင်သင်ၼႆႉၵူၺ်းၼႆၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။